မႂ်ႇသုင်ၶႃႈ ၵူၼ်းႁဵတ်းၵၢၼ်ပၢႆးမၢၵ်ႈမီးၵေႃႈ ၵမ်ႈၼမ် ပေႃးဝႃႈၶဝ်ပၼ်တၢင်းႁူႉၼႆ ၶဝ်တေလၢတ်ႈၶေႃႈၵႂၢမ်းဝႃႈ လူဝ်ႇလႆႈမေႃၸွႆႈထႅမ်ပိူၼ်ႈၼႆယူႇ။ ပေႃးပဵၼ်ၵူၼ်းဢၼ်ၸွႆႈထႅမ်ပိူၼ်ႈလႆႈၵေႃႈ ပဵၼ်ၵူၼ်းမၢၵ်ႈမီးယဝ်ႉၼႆဝႃႇ။ ၵူၼ်းႁဝ်းၵမ်ႈၼမ် ၵၢၼ်ၸွႆႈထႅမ်ၼႆႉ ႁဝ်းဢမ်ႇႁူႉတီႈပွင်ႇမၼ်း၊ ႁဝ်းဝူၼ်ႉဝႃႈ ၶူဝ်းဢၼ်ႁဝ်းမီးယူႇၼၼ်ႉ လူဝ်ႇလႆႈၵႂႃႇပၼ်ပိူၼ်ႈလၢႆလၢႆ ၸႂ်ၸွႆႈထႅမ်မဵဝ်းၼၼ်ႉ။ ၵၢၼ်ၸွႆႈထႅမ်မဵဝ်းၼၼ်ႉ မိူဝ်ႈၼႆႉ ၶႃႈတေမႃးသပ်းလႅင်းၼႄယူႇ။ မိူၼ်ၼင်ႇၵူၼ်းဢွၵ်ႇၶၢဝ်းတၢင်းၵေႃႉၼိုင်ႈ တွင်ႉမႆႈၶဝ်ႈၼႃႇသေ ဢွၵ်ႇၶၢဝ်းတၢင်း။ မိူဝ်ႈဝႃႈမၼ်းဢွၵ်ႇၶၢဝ်းတၢင်းယူႇၼၼ်ႉ ႁိမ်းၵၢင်တၢင်းဢၼ်ၼၼ်ႉ မီးလၢၼ်ႉၶဝ်ႈဢၼ်ၼိုင်ႈ မႃးပိုတ်ႇဝႆႉပၼ်မၼ်း ပေႃးၼႆၸိုင် မၼ်းၵေႃႈတေၸူမ်းတႄႉတႄႉ။ ၵွပ်ႈဝႃႈမၼ်းတွင်ႉမႆႈၶဝ်ႈလႄႈ မၼ်းၵေႃႈတေၵႂႃႇသိုဝ်ႉၶဝ်ႈဢၼ်ၼၼ်ႉၵိၼ်ယူႇ။ ဢၼ်ၵေႃႉၼိုင်ႈတွင်ႉမႆႈၼႃႇသေ ၵေႃႉၼိုင်ႈမႃးၶၢႆပၼ်မၼ်းၼၼ်ႉ ဢၼ်ၼႆႉၶေႃႈၵႂၢမ်းမၼ်းၶဝ်ႈလိုၵ်ႉသေဝႃႈ ဢၼ်ဝႃႈၵႃႉဝႃႈၶၢႆယူႇ။ မိူၼ်ၼင်ႇပိူင်တႅၵ်ႈမၼ်းဢၼ်ၼိုင်ႈၵေႃႈ မိူၼ်ၼင်ႇတီႈႁိူၼ်းႁဝ်း ၾႆးဢမ်ႇမႃး ၾႆးၵႆႉဝွတ်ႇၼႃႇ ပေႃးၼႆၸိုင် မီးသႅင်သႅင်ၼိုင်ႈ သမ်ႉၶၢႆသႅင်လႅတ်ႇ ပေႃးၼႆၸိုင် ၵူၼ်းၵေႃႉဢၼ်ႁိူၼ်းၶဝ်လပ်းသိင်ႇသေ ၶႂ်ႈလႆႈၾႆးၼႃႇၼၼ်ႉ မၼ်းတေၵႂႃႇသိုဝ်ႉသႅင်လႅတ်ႇဢၼ်ၼၼ်ႉမႃးယူႇ။ ၵူၼ်းဢၼ်ၶၢႆပၼ်သႅင်လႅတ်ႇမၼ်းၼႆႉ ပိၵ်ႉသမ်ႉဝႃႈၶၢႆပၼ်ယူႇၼႆသေတႃႉ မၼ်းမိူၼ်ၼင်ႇဝႃႈၸွႆႈထႅမ်ႁႂ်ႈမၼ်းလႆႈသၢႆလႅင်း။ ၼႆႉပဵၼ်ပိူင်တႅၵ်ႈဢၼ်ဝႃႈ ႁဝ်းၸွႆႈထႅမ်သင်ပိူၼ်ႈလႆႈဢၼ်ဝႃႈၼၼ်ႉ။ ႁဝ်းႁဵတ်းၵၢၼ်ၵႃႉၵၢၼ်ၶၢႆဢၼ်ဝႃႈၼၼ်ႉ ႁဝ်းလူဝ်ႇလႆႈဝူၼ်ႉဝႃႈ ပိူၼ်ႈၶႂ်ႈလႆႈသင် ႁဝ်းၸွႆႈထႅမ်ပိူၼ်ႈလႆႈသင်။ ၵၢၼ်ၵႃႉၵၢၼ်ၶၢႆဢၼ်ဝႃႈၼၼ်ႉ ႁဝ်းလူဝ်ႇတူၺ်းၵူၼ်းသိုဝ်ႉမၼ်းၵွၼ်ႇ ဝႃႈၵူၼ်းသိုဝ်ႉမၼ်းတေၶႂ်ႈလႆႈၸိူင်ႉႁိုဝ် ၵူၼ်းသိုဝ်ႉမၼ်းပၼ်ႁႅင်းၸႂ်ၸိူင်ႉႁိုဝ် ၵူၼ်းသိုဝ်ႉၶဝ်ၼၼ်ႉ ထူပ်းၺႃးတၢင်းယၢပ်ႇၸိူင်ႉႁိုဝ်ၼႆ။ ပေႃးဝႃႈဢၼ်ပိူၼ်ႈထူပ်းၺႃးတၢင်းယၢပ်ႇယူႇၼၼ်ႉ ႁဝ်းဢဝ်ၶူဝ်းၵုၼ်ႇၶူဝ်းၵႃႉၼၼ်ႉမႃးၶၢႆလႆႈ ပေႃးၼႆၸိုင် ၵၢၼ်ၵႃႉၵၢၼ်ၶၢႆဢၼ်ၼၼ်ႉ တေၸဵဝ်းၶိုၼ်ႈယႂ်ႇ။ ပေႃးဝႃႈႁဝ်းၶၢႆလႆႈၶူဝ်းဢၼ်တီႈပိူၼ်ႈလႆႈၸႂ် ၶူဝ်းဢၼ်ပိူၼ်ႈၵႆႉပၼ်ႁႅင်း ၶူဝ်းဢၼ်ပိူၼ်ႈၵႆႉသိုဝ်ႉၼၼ်ႉ ပေႃးၼႆၸိုင် ၼႃႈၵၢၼ်ႁဝ်းၼၼ်ႉ တေၸဵဝ်းၶိုၼ်ႈယႂ်ႇ။ ဝူၼ်ႉဝႃႈ ၶလိပ်ႉဢၼ်ၼႆႉ တေပၼ်တၢင်းႁူႉပီႈၼွင်ႉၶဝ်သေၼၼ်ႉယူႇ။ ၸဝ်ႈႁဝ်းသဵင်တိင်ႇဢွၼ်ႇ မႂ်ႇသုင်ၵူႈၵေႃႉၶႃႈ။